ယဝ်ႉၼႂ်းမိူဝ်ႈၼႆႉ ယႃႇဝႆႉတႃႇမိူဝ်ႈၵူႈ။ ဢိသေႃး ၵိလမႃႇတံ ၵေႃးၸေႇယံ မရၼသ် ဝေႇၼ ႁိ သင်ႇၵရၼေႇၼ မႁႃႇသေႇၼေႇၼ မသုၼႃႇ ဝႃႈ ၽြႃးပဵၼ်ၸဝ်ႈႁေႃးဝႆႉဝႃႈ ယွၼ်ႉပိူဝ်ႈၼၼ်ဝႃႈ ၵၢၼ်ဢၼ်ယဝ်ႉၼႂ်းမိူဝ်ႈၼႆႉၼႆႉ ယႃႇပေဝႆႉတႃႇမိူဝ်ႈၽုၵ်ႈ။ မိူဝ်ႈၽုၵ်ႈမႃး ဢၼ်ဝႃႈၼၼ်ႉ မရၼ ၶူၼ်တၢႆ တေမႃးဢမ်ႇမႃးၼႆႉ ႁဝ်းႁႃးဢမ်ႇႁူႉလႆႈဝႃႈ ၸွင်ႇႁူႉလႆႈ။ ဢမ်ႇႁူႉလႆႈ ဢမ်ႇႁူႉလႆႈဝႃႈ။ ၼ ႁိ သင်ႇၵရၼေႇၼ မႁႃႇသေႇၼ မသုၼႃႇ မရၼ လၢႆးမၼ်းၼႆႉ ၼမ်ၼႃႇ မီးၵူႈမဵဝ်းဝႃႈ လၢႆးမၼ်းၼမ်ၼႃႇ လၢႆးၸွင်ႇၼမ်ၼမ်။ ၵေႃႈလႆႈဢဝ်လိၼ်ထူမ်ဢဝ်တၢႆပႅတ်ႈ ၼႆၵေႃႈ မၼ်းမီးလၢႆးမၼ်းၼႆႉ။ ၵေႃႈလႆႈဢဝ်သဵင်ႇၵႄႇမၼ်း ပိၼ်ႈႁႅင်းမၼ်းၵေႃႈ ႁူဝ်ၵႂႃႇႁၢမ်းၼႆႉ မၼ်းမီးၵွႆပႅတ်ႈ ၼႆၵေႃႈ လၢႆးမၼ်းၼမ်ဝႃႈၼမ်ဢႃႈ လၢႆးတၢႆၼႆႉၼမ်ၼႃႇ ၸွင်ႇၼမ်ၼမ်။ ၸိူဝ်းသူၵေႃႈ တေႁဵတ်းႁိုဝ်ၵႂႃႇတၢႆၼႆ ၸွင်ႇတေႁူႉလႆႈ။ ဢေႃႈ ယွၼ်ႉပိူဝ်ႈၼၼ် မိူဝ်ႈပႆႇတၢႆၼႆႉ ၶတ်းၸႂ်ႁႃတြႃးၼႆႉ ယႃႇပေပၼ်မၼ်းႁူၼ်လင်ၼႆ ၵေႃႈၶႂ်ႈဝႃႈၼႆ။